မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်းပၢႆဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၶေႃႈမုၼ်းမၼ်းၼမ်ၼႃႇၶႃႈၼႃႇ။ မိူဝ်ႈၼႆႉ ၶႃႈလႆႈႁႃၶေႃႈမုၼ်းမၼ်းဢၼ်တၢင်း ပေႃးဢမ်ႇၸႂ်ႈ ဢမ်ႇတေမႃးသုမ်းၶၢဝ်းယၢမ်းၼမ် ၽွင်းမိူဝ်ႈလၢတ်ႈၼၼ်ႉၼႃႇ။ ယွၼ်ႉၼၼ်လႄႈ ႁိုင်ၵႂႃႇဢိတ်းၼိုင်ႈ တူၵ်းလိုၼ်းၵႂႃႇဢိတ်းၼိုင်ႈ ၼႆႉၵေႃႈ တေတႄႇလူၶႃႈၼႃႇ။ လွင်ႈဢိင်သၼ်ႇ ၽႅၼ်ႇလိၼ်ဝႆၼႆႉတႄႉၵေႃႈ ၵူၼ်းလူႉတၢႆၵေႃႈၼမ် ၵူၼ်းမၢတ်ႇၸဵပ်းၵေႃႈၼမ် မၼ်းပႆႇလၢတ်ႈလႆႈၶႃႈၼႃႇ။ ႁူဝ်ၼပ်ႉမၼ်းၼႆႉ ဝႃႈမၼ်းတေတိုၵ်ႉမီးယူႇတိၵ်းတိၵ်းၶႃႈၼႃႇၼေႃႈ။ ယွၼ်ႉၼၼ်လႄႈၵေႃႈ ႁဝ်းၶႃႈ ဝႆႉၵမ်းၼိုင်ႈသေ မိူဝ်ႈလဵဝ် ႁဝ်းမႃးတူၺ်း ဢၼ်တေၶဝ်ႈမႃးၸွႆႈထႅမ်ၸိူဝ်းၼႆႉ မီးသင်လၢႆလၢႆၼႆၶႃႈၼေႃႈ။ ယွၼ်ႉပိူဝ်ႈ လႆႈဝႃႈ ႁႅင်းႁဝ်းၼႂ်းမိူင်း ၵွင်မၼ်းဢေႇၼၼ်ႉၶႃႈၼႃႇၼေႃႈ။ ၵူၼ်းမၢတ်ႇၸဵပ်းၵေႃႈၼမ် ၵူႈၽၢႆႇၽၢႆႇၼႆႉ ၵွင်ႇသီႇသိုၵ်းမၢၼ်ႈၶႃႈၼႃႇ ႁူဝ်ပဝ်ႈလူင် ၸွမ်သိုၵ်းမိၼ်းဢွင်ႇလၢႆႇ ယွၼ်းတၢင်းၸွႆႈထႅမ် လၢတ်ႈတီႈသိုဝ်ႇၶၢဝ်ႇၼၼ်ႉၼႃႇၼေႃႈ ယွၼ်းတၢင်းၸွႆႈထႅမ်ထိုင်ၵူႈမိူင်းမိူင်း ၽႂ်လႂ်မႃးၸွႆႈလႆႈၵေႃႈ ၶႅၼ်းတေႃႈမႃးၸွႆႈႁေၵမ်းၼႆလႄႈ မိူဝ်ႈလဵဝ်ၵေႃႈ မီးၸုမ်းၸွႆႈထႅမ် သွင်သၢမ်ၸုမ်း တႄႇၸႃႉဢွၵ်ႇမႃးၶႃႈ။ ၵမ်ႈၽွင်ႈၵေႃႈ မႃးၽႅဝ်ၶႃႈၼေႃႈ။ ၼႂ်းၸုမ်းၼၼ်ႉ မီးၸိူဝ်းသင်လၢႆလၢႆလႃႇၼႆ မိူင်းၶႄႇၶႃႈ ၽႅဝ်မႃးဢွၼ်တၢင်းသုတ်း ၼႂ်ၼႆႉ ၵၢင်ၼႂ် 7 မူင်း ၼႂ်ၼႆႉၼႆၶႃႈၼႃႇ။ မိူင်းၶႄႇ ၸုမ်းယူႇၼၢၼ်ႇၼႆၶႃႈ သူင်ႇမႃးထႃႈ 37 ၵေႃႉၼႆၶႃႈၼႃႇ။ ၼႂ်း 37 ၵေႃႉၼႆႉ ပႃးမေႃယႃ ပႃးၵူၼ်းၸွႆႈထႅမ် ၸုမ်းၵူၼ်းၸွႆႈထႅမ် ၽၢႆႇၽေးဢိင်သၼ်ႇၼၼ်ႉၼႃႇၼေႃႈ တေႁဵတ်းႁိုဝ်ၸွႆႈၼႆႉ ဢၼ်ၶဝ်ႁူႉလွင်ႈမၼ်း ၵတ်ႉၶႅၼ်ႇၽၢႆႇၸွႆႈထႅမ်ပိူၼ်ႈၼၼ်ႉ ပႃးမႃးၼႆၶႃႈ 37 ၵေႃႉ တီႈမိူင်းၶႄႇယူႇၼၢၼ်ႇ သူင်ႇမႃးၽႅဝ်ဝႆႉယဝ်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ တႄႇမႃးၸွႆႈထႅမ်ၵူၼ်းဢဝ်ၼႆၶႃႈ။ ယဝ်ႉၵေႃႈ မီးထႅင်ႈၸုမ်း ၸုမ်းဢႃႇသီႇယၼ်ႇၶႃႈၼေႃႈ။ ၸုမ်းဢႃႇသီႇယၼ်ႇၼႆႉ ၼႂ်းဢၼ်မိူင်းမၢၼ်ႈၶဝ်ႈပႃးဝႆႉ ဢၼ်ႁဝ်းယူႇၵုၼ်ၵၢင် ၸဵင်ႇၸၢၼ်းဝၼ်းဢွၵ်ႇ ၼႂ်းၵုၼ်ဢေးသျႃးၼႆႉၼၼ်ႉၼႃႇ ၼႂ်းမိူင်းၸိူဝ်းၼႆႉ ၸုမ်းဢႃႇသီႇယၼ်ႇ ဢၼ်ႁွင်ႉၸိုဝ်ႈဝႃႈ AHA Center ၸုမ်းၼႆႉ ၸုမ်းႁၼ်ဢူၵ်းႁၼ်ၸႂ်လႄႈ ၸုမ်းၸွႆႈထႅမ်ၵူၼ်းၸိူဝ်းထူပ်းၽေးၼႆႉၶႃႈၼႃႇ။ ၸုမ်းၼႆႉလႄႈ လႄႈၵေႃႈ ၸုမ်းမိူင်းဢိၼ်းတီးယႃးၼႆႉၵေႃႈ သူင်ႇၶူဝ်းၶွင်ၶဝ်ႈမႃးၸွႆႈထႅမ်ဢဝ်ၼႆႉၶႃႈၼႃႇ။ ၶူဝ်းၶွင်ၸႂ်ႉတိုဝ်းၼႂ်းၵၢၼ်ၸွႆႈထႅမ်ၵူၼ်းၼၼ်ႉၼႃႇၼေႃႈ ဢမ်ႇဝႃႈငိုၼ်းႁိုဝ် ဢမ်ႇဝႃႈၶူဝ်းၶွင်ၵေႃႈ သူင်ႇမႃးဝႆႉၼႆႉၶႃႈ။ ယဝ်ႉၵေႃႈ ၸွမ်ၸိုင်ႈမိူင်းဢမေႇရိၵႃး ၶိင်း တေႃႇၼႄႇ ထရမ်ႉ ၵေႃႈမီးၵၢၼ်သင်ႇၵၢၼ် ႁႂ်ႈၸုမ်း UN ၸုမ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉၶႃႈၼႃႇၼေႃႈ ၵုလသမၵၶဝ် ၼၼ်ႉၵေႃႈ ဢုပ်ႇၵုမ်ၵၼ်ယဝ်ႉၶႃႈ တေမႃးၸွႆႈထႅမ်ၼႆၶႃႈ။ ၼၼ်ႉၵေႃႈ ယဝ်ႉၵေႃႈ မီးထႅင်ႈၸုမ်းရတ်ႉသျႃးၶႃႈၼႃႇ။ ရတ်ႉသျႃးၼႆႉ ဢွၵ်ႇမႃး တႄႇမိူဝ်ႈၶမ်ႈဝႃး ၶီႇမႃးႁိူဝ်းဝိၼ်သွင်လမ်းၼႆၶႃႈ။ ဢၢပ်ႈတေၽႅဝ်ဢွၵ်ႇၵွၼ်ႇၶႃႈၼေႃႈ ၸမ်တေၽႅဝ်ဢွၵ်ႇၵွၼ်ႇ။ ပႃးမႃးၵူၼ်း ႁႅင်းၵူၼ်း 120 ၼႆၶႃႈ။ ၼႂ်းၼၼ်ႉၵေႃႈ ပႃးမႃးမေႃယႃ ပႃးမႃးၽူႈလူင်ႉလႅၼ်ႇၽၢႆႇၸွႆႈထႅမ်ၵူၼ်းၼႆၶႃႈၼႃႇ။ ယဝ်ႉၵေႃႈ ပႃးမႃးထႅင်ႈမႃၶႃႈၼႃႇ။ မႃၼႆႉ တႃႇမႃးၸွႆႈထႅမ်ၼႃႇ တႃႇမႃးၼူမ်ဢၢႆၵူၼ်း ဢၼ်ၵိုတ်းၶမ်ယူႇၼႂ်း တိုၵ်းၵူၼ်ႇႁိူၼ်းၵူၼ်ႇၸိူဝ်းၼၼ်ႉၶႃႈၼႃႇ။ တႃႇတေလႆႈၸွႆႈထႅမ်ၵူၼ်း ဝႃႈမီးတီႈလႂ်ၼႆၼၼ်ႉၼႃႇၼႃႇ။ ၸိူင်ႉၼၼ်ၵေႃႈ ပႃးမႃးၼႆၶႃႈ။ ယဝ်ႉၵေႃႈ ၼႂ်းမိူင်းၼႆႉသမ်ႉ မီးဢီႈသင်ၸွႆႈထႅင်ႈလၢႆလၢႆလႃႇၼႆ ၼၢင်းၸိူင်းမၢၼ်ႈၶႃႈၼႃႇ ၼၢင်းၸိူင်း ဢၼ်ပဵၼ်ၸၢဝ်းမၢၼ်ႈ ၶၢႆႇၼိၼ်းဝေႇၶႃႈၼႃႇ ၵေႃႇတင်ႈၸုမ်းပရႁိတ ဢၼ်ၸွႆႈထႅမ်လုၵ်ႈဢွၼ်ႇၽၢၼ်ပေႃႈမႄႈၵမ်ႈၼမ်ၼၼ်ႉ မၼ်းၼၢင်းဢွၵ်ႇမႃးယိုၼ်ယၼ်ၼိူဝ်သိုဝ်ႇၶၢဝ်ႇဝႃႈ မၼ်းၼၢင်းတေလူႇတွၼ်ႈတႃႇၵူၼ်းၸိူဝ်းထူပ်းၽေးၽႅၼ်ႇလိၼ်ဝႆၼႆႉ တႃႇငိုၼ်းမၢၼ်ႈ 10 သႅၼ်ၼႆၶႃႈ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈမီးမႃးထႅင်ႈၸုမ်း တပ်ႉသိုၵ်းဝႃႉၶႃႈၼေႃႈ UWSA ၼႆႉၵေႃႈဢွၵ်ႇမႃးလၢတ်ႈတေၸွႆႈထႅမ်ၽူႈထူပ်းၽေးၽႅၼ်ႇလိၼ်ဝႆၼႂ်းမိူင်းမၢၼ်ႈတင်းသဵင်ႈ တႃႇငိုၼ်း 2000 လၢၼ်ႉသႅၼ်ၼႆၶႃႈၼႃႇ။ ၼႆႉၵေႃႈ ၽၢႆႇၼႂ်းမိူင်းၶႃႈၼေႃႈ။ ယဝ်ႉၵေႃႈမီးထႅင်ႈ ၸုမ်း MNDAA တပ်ႉသိုၵ်းၵူဝ်းၵၢင်ႉၶႃႈ ပိုၼ်ၽၢဝ်ႇဝႃႈ တေယူတ်းယႃပၼ်ၵူၼ်းလၢႆလၢႆ ဢမ်ႇဢဝ်ၵႃႈဢဝ်ၶၼ် ၵူၼ်းၸိူဝ်းဢၼ်ထူပ်းၽေးဢိင်ႇသၼ်ႇၸိူဝ်းၼၼ်ႉၼႆၶႃႈၼႃႇ။ သင်ဝႃႈၶႂ်ႈမႃးယူတ်းယႃတီႈႁူင်းယႃလူင်လႃႈသဵဝ်ႈၼႆၵေႃႈ ယိၼ်းလီႁပ်ႉတွၼ်ႈႁႂ်ႈႁၢင်ႈႁႅၼ်းဝႆႉၵူႈၽၢႆႇၽၢႆႇၼႆၶႃႈၼႃႇ။ တေဢမ်ႇဢဝ်ၵႃႈဢဝ်ၶၼ် တေယူတ်းယႃပၼ်လၢႆလၢႆၼႆၶႃႈ။ ၼႆႉၵေႃႈပဵၼ်လွင်ႈၸွႆႈထႅမ်ၶႃႈၼေႃႈ။ ယဝ်ႉၵေႃႈမီးထႅင်ႈၶၢဝ်ႇ တီႈလုမ်း ဢၼ်တိုၵ်ႉႁဵတ်း ဢၼ်ၵူၼ်ႇပင်းၵႂႃႇတီႈမိူင်းၵွၵ်ႇ ဢၼ်မီးယူႇတီႈၼႂ်းပွၵ်ႉပၢင်သိုဝ်ႉၼၼ်ႉၶႃႈၼႃႇ ဢၼ် 30 ၸၼ်ႉၵူၼ်ႇလူင်းၵႂႃႇၼၼ်ႉ မိူဝ်ႈဝႃးၼၼ်ႉၶႃႈၼႃႇ လုမ်းၸၢတ်ႈၸိုင်ႈ တေလႆႈဝႃႈ လုမ်းၵူတ်ႇထတ်းငိုၼ်း ၸၢတ်ႈၸိုင်ႈထႆးၶႃႈၼေႃႈ မၼ်းပဵၼ်ၶဝ်ႁဵတ်းၼႆႉ တႃႇပေၵူတ်ႇထတ်းငိုၼ်း လွင်ႈငိုၼ်းၸႂ်ႉၸၢႆႇၼႂ်းမိူင်းထႆးၼၼ်ႉၶႃႈၼႃႇ။ 30 ၸၼ်ႉၵူၼ်ႇလူင်းၵႂႃႇ ၼႂ်းၼၼ်ႉၼႆႉ ပႃးၵႂႃႇႁႅင်းၵၢၼ်ယၢၼ်မိူင်းၵမ်ႈၼမ်ၼႆၶႃႈၼႃႇ။ ဢၼ်ၸိူဝ်းၼႆႉၵေႃႈ ပႆႇလႆႈႁူႉလီလီဝႃႈ ၵႃႈႁိုဝ် လၢမ်းၶၢတ်ႈဝႆႉဝႃႈ မီး 50 ၵေႃႉၼႆၵေႃႈ ဢၢပ်ႈတေလိူဝ်ထႅင်ႈၵေႃႈပဵၼ်လႆႈၼႆၶႃႈၼႃႇ။ ဢၼ်လူႉတၢႆၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ ယွၼ်းသူးႁႂ်ႈ ၵူႈၵေႃႉၵူႈၵူၼ်း ဢၼ်လႆႈထူပ်းၽေးယူႇၸိူဝ်းၼႆႉ လွတ်ႈၽေးၶႃႈၼေႃႈ လွတ်ႈမႃး ႁႂ်ႈၸဵဝ်းလႆႈႁပ်ႉတၢင်းၸွႆႈထႅမ်ႁႂ်ႈၵမ်း ယႃႇပေႁႂ်ႈၵိုတ်းႁႂ်ႈၶမ်ၼမ်ၼေႃႈ။ ယဝ်ႉၵေႃႈ မီးထႅင်ႈၶၢဝ်ႇတီႈမိူင်းထႆးၶႃႈၼႃႇ ယေးငိုၼ်းၶႃႈ ယေးငိုၼ်းၶႃႈ ထၼႃးၶၢၼ်းၵသိၵွၼ်း ပိုၼ်ၽၢဝ်ႇမႃးၶမ်ႈဝႃးၼႆႉၶႃႈၼႃႇ ဝႃႈၶဝ်တေၵိုတ်းယိုတ်းဝႆႉၸူဝ်ႈၶၢဝ်းၼႆႉၶႃႈ။ ၵိုတ်းဝႆႉသႃၶႃမၼ်းတင်းမိူင်းၶႃႈၼႃႇ။ တေၵိုတ်းဝႆႉၸူဝ်ႈၶၢဝ်းၼႆႉၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ယွၼ်ႉဢၢပ်ႈတီႈၶဝ်တေတူၺ်းဝႃႈ တိုၵ်းၶဝ်ႁင်းၶဝ် ၸွင်ႇမၼ်းတိုၵ်ႉလွတ်ႈၽေးႁင်းႁိုဝ် ၶဝ်တေၸႅတ်ႈတူၺ်းလွင်ႈလွတ်ႈၽေးမၼ်းဢွၼ်တၢင်း ယဝ်ႉၸင်ႇၵွႆႈၽုၺ်ႇၶိုၼ်းၵေႃႈပဵၼ်လႆႈၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇလႅင်းထိုင်ပီႈၼွင်ႉၶဝ်ထႅင်ႈႁူဝ်ၼိုင်ႈ။ ၼႂ်းမိူင်းသမ်ႉၶႃႈၼႃႇ ပၢင်ႇႁိူဝ်းဝိၼ်ၶႃႈ ပၢင်ႇႁိူဝ်းဝိၼ်တီႈၼေႇပျီႇတေႃႇလႄႈ မၼ်းတလေးၼႆႉၶႃႈၼႃႇ။ ဢၼ်ၼႆႉၵေႃႈ ဢိုတ်းဝႆႉၸူဝ်ႈၶၢဝ်းၼႆႉၶႃႈ ပီႈၼွင်ႉ။ ဢၼ်ဝႂ်မၼ်းၶႃႈၼႃႇ ဝႂ်တူဝ်မၼ်း ဢၼ်ပီႈၼွင်ႉလႆႈသိုဝ်ႉဝႆႉၸိူဝ်းၼၼ်ႉၼႆႉၵေႃႈ ၶဝ်တေဢၢၼ်းၶိုၼ်းငိုၼ်းၶႃႈၼႃႇ ဢမ်ႇၼၼ်ၵေႃႈ လႅၵ်ႈပၼ်ဝၼ်းမၼ်းၼႆႉၶႃႈၼႃႇ။ သင်ၸိူဝ်ႉဝႃႈ ႁိူဝ်းဝိၼ်ၶိုၼ်းဢွၵ်ႇၶိုၼ်းမိူဝ်ႈလႂ်ၵေႃႈ တေပိုၼ်ၽၢဝ်ႇမႃးပၼ်ယူႇၼႆႉၶႃႈ။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ပၢင်ႇႁိူဝ်းဝိၼ်ၼႆႉ လူႉလႅဝ်ၵႂႃႇတင်းသွင်တီႈၼႆႉၶႃႈၼႃႇ ပဵၼ်ၸၢင်ႈၸႂ်ႉၵၢၼ်ၼၼ်ႉၶႃႈၼႃႇၼေႃႈ ႁိူဝ်းဝိၼ်ၵေႃႈ ဢမ်ႇပႆႇၸၢင်ႈလူင်းၼၼ်ႉၶႃႈၼႃႇ ယွၼ်ႉပိူဝ်ႈမၼ်းမီးလွင်ႈလူႉသုမ်းတင်းၼမ်။ ဢၼ်ၼႆႉၵေႃႈ ပွင်ႇလႅင်းထိုင်ပီႈၼွင်ႉၶဝ်ထႅင်ႈႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တၢင်းၸွႆႈထႅမ် ယဝ်ႉၵေႃႈ ၶၢဝ်ႇဢၼ်လူဝ်ႇလႆႈႁူႉတႄႉ ပႃးၵႂႃႇဢဝ်ၶႃႈၼေႃႈ။ ဝၢႆးႁေ မိူဝ်ႈဝႃးၼႆႉၶႃႈၼႃႇ ၽႅၼ်ႇလိၼ်ဝႆႁၢဝ်ႈႁႅင်းၵႂႃႇယဝ်ႉႁေၵေႃႈ ၵူၼ်းမိူင်း ၵူၼ်းပီႈၼွင်ႉၵူၼ်းမိူင်း ၼႂ်းဝဵင်းလိူဝ်ႇ ၼႂ်းမၼ်းတလေးၶႃႈၼေႃႈ ဢမ်ႇႁတ်းၼွၼ်းၼႂ်းႁိူၼ်းၵၼ်ၼႆၶႃႈ။ ဢွၼ်ၵၼ်ၼွၼ်းၸွမ်းတႃႈၸွမ်းတၢင်း ၵမ်ႈၽွင်ႈၵေႃႈ ဢဝ်လူတ်ႉဢဝ်ၵႃးႁေ ပၢႆႈၶိုၼ်ႈမႃးတၢင်းပၢင်ႇဢူးၼႆၶႃႈၼႃႇ တၢင်းပၢင်ႇဢူး ၶိုၼ်ႈမႃးတၢင်းၼိူဝ်လွႆပၢင်ႇဢူး ယဝ်ႉၵေႃႈ လူတ်ႉၵႃးၼႆႉ မႃးတိတ်းႁေ ၶမ်ၵၼ်ယူႇတီႈၵဵတ်ႉ ဝၢၼ်ႈသီႇပိၼ်ႇၸီးၼႆၶႃႈၼႃႇ။ တီႈၼၼ်ႈၼႆႉ မိူဝ်ႈၶမ်ႈဝႃးၼႆႉ လူတ်ႉတိတ်းပႄႇၸႂ်ၶႃႈၼႃႇ ႁူဝ်ႁဵင်မၼ်းၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းၵေႃႈ ဢမ်ႇပေႃးႁတ်းယူႇၼၼ်ႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေဝႃႈႁိုဝ် ဢမ်ႇမီးၾႆး ဢမ်ႇမီးၼမ်ႉ မၼ်းမႆႈႁႅင်းၼႃႇၵေႃႈ ပႃးၼၼ်ႉၶႃႈၼေႃႈ။ ႁႃတီႈလွတ်ႈၽေး ႁႃတီႈၵတ်းယဵၼ်ၸႂ်ၼၼ်ႉၼႃႇ။ ယဝ်ႉၵေႃႈ ၾႆးၾႃႉၼႂ်းမိူင်းမၢၼ်ႈၼႆႉ တင်းမိူင်းပတ်းပိုၼ်ႉၶႃႈၼႃႇ ဢၢပ်ႈတေ ဢမ်ႇၸၢင်ႈပွႆႇပၼ်ၼႆၶႃႈ။ ယွၼ်ႉပိူဝ်ႈသင်ၼႆ ဢၼ်တီႈလူႉၵွႆၵႂႃႇ သဵၼ်ႈတႃႈသၢႆတၢင်း သၢႆၾႆးၸိူဝ်းၼႆႉၶၢတ်ႇ သဝ်ၾႆးၸိူဝ်းၼႆႉလူမ်ႉ တႃႇတေလွင်ႈႁဵတ်းၵၢၼ်ႁႂ်ႈမၼ်း ၶိုၼ်ႈၾူးမၼ်း ႁႂ်ႈမၼ်းၶိုၼ်းမႄးႁဵတ်း မႄးမူၼ်ႉမႄးမၼ်းၶိုၼ်း ၸိူဝ်းၼႆႉၵေႃႈ တေယၢပ်ႇၼႆၶႃႈၼႃႇ ပႆႇပဵၼ်လႆႈငၢႆႈငၢႆႈ။ ယွၼ်ႉၼၼ်လႄႈ ဢၢပ်ႈတေလႆႈထူပ်းတၢင်းယၢပ်ႇၽိုတ်ႇ လွင်ႈၶၢတ်ႇၾႆးၾႃႉၼႆၵေႃႈ ပဵၼ်လႆႈၼႆၶႃႈၼႃႇ။ လႄႈၵႃႈတီႈတႃႈၵုင်ႈတႄႉၵေႃႈ မိူဝ်ႈၶမ်ႈဝႃးၼႆႉ ဢမ်ႇလႆႈၾႆးၾႃႉၼႆၶႃႈၼႃႇ။ တၢင်းမိူင်းတီႈမၼ်းတလေးၵေႃႈ မိူၼ်ၵၼ်။ ယွၼ်ႉၼၼ်လႄႈ ၶႃႈပီႈၼွင်ႉၶဝ် ဢၼ်မီးယူႇၼႂ်းမိူင်းၶႃႈၼႃႇ ႁႃလၢႆးတၢင်းမၼ်း တႃႇတေၵႄႈဝႆႉၶႃႈၼေႃႈ။ ယွၼ်ႉပိူဝ်ႈမိူင်းမၢၼ်ႈၼႆႉ ပေႃးပဵၼ်တီႈမၼ်းတလေး မၼ်းမႆႈတႄႉမႆႈဝႃႈၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဢမ်ႇမီးၾႆးၵေႃႈ သမ်ႉတေဢမ်ႇမီးၼမ်ႉၼႆၶႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈ ယၢဝ်းၼႃႇလႃႈ ၵမ်းဝီႇတီႇဢူဝ်ႇၶႃႈ သမ်ႉတေဢမ်ႇၸၢင်ႈတၢင်ႇၶႃႈၼေႃႈ။ ဢၼ်တိုၵ်ႉၶႂ်ႈလၢတ်ႈတႄႉၵေႃႈ မီးတင်းၼမ်။ ၵူၺ်းၵႃႈဝႃႈ ယွၼ်းလၢတ်ႈမွၵ်ႈၼႆႉၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပႃႈၼၢင်းၶႃႈ။ တိၵ်ႉတွၵ်ႉ လႄႈ ယူႇထုပ်ႉ ၸိုဝ်ႈႁွင်ႉဝႃႈ ပႃႈၼၢင်း၊ ၼႂ်းၾဵတ်ႉသ်ပုၵ်ႉၶႃႈ ၸိုဝ်ႈႁွင်ႉဝႃႈ ႁႆးတႆး ၼႆၶႃႈၼႃႇ။ တိတ်းတၢမ်းပၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။